မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 16 လိူၼ်ထီႉ 1 2020 ၼႆႉၼေႃႈ၊ ပီတႆးၶႃႈ 2114 ၼီႈ ၶမ်ႈၶိုၼ်းၼႆႉ မႃးႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈ ၼႆႉၼေႃႈ။ ၶမ်ႈၶိုၼ်းၼႆႉ ၶၢဝ်းယၢမ်း 9 မူင်း ၼႆႉၼေႃႈ 55 ၼႃးထီး ၼႂ်းမိူင်းၸိုင်ႈထႆး ၼႆႉၼေႃႈ။ ၵေႃႈ ၶမ်ႈၶိုၼ်းၼႆႉ လၢႆးၵၢၼ်ပွၵ်ႉတႆးတိုၼ်ႇ ၼႆႉၼေႃႈ ၵေႃႈ ဢၼ်ဝႃႈ ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈ ၼႆႉၼေႃႈ၊ ဢၼ်ၼႆႉၵေႃႈ ဢိင်မႃးတီႈၶၢဝ်ႇၶွင်ဝႅပ်ႉသၢႆႉၶွင်တႆးလွတ်ႈလႅဝ်း တႅမ်ႈတၢင်ႇဝႆႉ ၼႆႉၼေႃႈ။ ၸုမ်းမွၵ်ႇၵွၼ်ၶမ်းထုင်ႉမၢဝ်း ၼႆႉၼေႃႈ ဢဝ်ၶွင်ၵိၼ်ယႅမ်ႉ ၸွႆႈထႅမ်ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS SSA ၼႆႉၼေႃႈ ၸွမ်းၼင်ႇတၢင်းယိူင်းဢၢၼ်း ၸုမ်းမွၵ်ႇၵွၼ်ၶမ်းထုင်ႉမၢဝ်း မီးၼၼ်ႉသေ ဢဝ်ၶွင်ၵိၼ်ယႅမ်ႉတင်းၼမ် ၸွႆႈထႅမ်ပၼ်တီႈ ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS ဢၼ်တူင်ႉၼိုင်ဝႆႉ ၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ ဝႃႈၼႆ။ မိူဝ်ႈဝၼ်းထီႉ 14 လိူၼ်ထီႉ 1 2020 ပူၼ်ႉမႃးၼၼ်ႉ ၸုမ်းမွၵ်ႇၵွၼ်ၶမ်းထုင်ႉမၢဝ်း မုင်ႉႁေႃႁိူၼ်း 44 ႁိူၼ်း ႁူမ်ႈႁႅင်းၵၼ်သေ ဢဝ်ထူဝ်ႇၼဝ်ႈၶႅပ်း တႃႇ 210 ၸွႆႉ ၼႆႉၼေႃႈ တူၵ်းမႅၼ်ႈသၢင်ႈငိုၼ်း 15,035,000 ပျႃး ၼႆႉၼေႃႈ ၵႂႃႇၸွႆႈထႅမ် ဢၢပ်ႈဝႆႉပၼ်တီႈ ၽူႈမီးပုၼ်ႈၽွၼ်း လုမ်းၵပ်းသၢၼ် ပၢႆးမၢၵ်ႈမီး ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ဝဵင်းမူႇၸေႊ ၵေႃႈၶိုၼ်းသိုပ်ႇဢဝ်ၶွင်ၵိၼ်ယႅမ်ႉ ဢၼ်လႆႈႁပ်ႉမႃးတီႈၸုမ်းမွၵ်ႇၵွၼ်ၶမ်းထုင်ႉမၢဝ်းၼၼ်ႉသေ ၶိုၼ်းသူင်ႇထိုင် ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS ဢၼ်တူင်ႉၼိုင်ဝႆႉ ၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ ယဝ်ႉတူဝ်ႈလီငၢမ်းယူႇယဝ်ႉ ၼႆႉၼေႃႈ။ မိူဝ်ႈဝၼ်းထီႉ 5 ဝၼ်းထီႉ 6 ၼႆႉၼေႃႈ လိူၼ်ထီႉ 1 2020 ပူၼ်ႉမႃးၼၼ်ႉၵေႃႈ ၸၢႆးပိုၼ်းလႅင်း လႄႈ ၼၢင်းၶမ်းၽွင် ၽူႈမီးပုၼ်ႈၽွၼ်း ၸုမ်းတႆးၽွမ်ႉၵၼ် လႆႈတၢင်တူဝ် ၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်သေလႄႈ ၼႆႉ ၶဝ်ၵူႈတီႈတီႈသေ ဢဝ်ငိုၼ်းမၢၼ်ႈ 700,000 ပျႃး ၵႂႃႇလူႇတၢၼ်း တီႈၸဝ်ႈၶူးပိင်ႇၺႃႇသႃႇမိ ဢၼ်ပဵၼ်ၸဝ်ႈၼင်ႈၵျွင်းၵၢင်ဝဵင်း ပွၵ်ႉ 4 ဝဵင်းတၢင်ႉယၢၼ်းၼႃႇ ဢိၵ်ႇတင်းၸွႆႈထႅမ်ပၼ် တီႈႁူင်းႁဵၼ်းၸိူဝ်ႉၸၢတ်ႈငဝ်ႈၸိုင်ႈလွႆတႆးလႅင်း ထႅင်ႈ 1,000,000 ပျႃး ၼႆႉၼေႃႈ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၶၢဝ်ႇလီ ၼႆႉၼေႃႈ၊ ၶၢဝ်ႇလီတွၼ်ႈတႃႇ တပ်ႉသိုၵ်းၸိုင်ႈတႆးၶႃႈ တပ်ႉသိုၵ်းၸိုင်ႈတႆး RCSS ၶူဝ်းလၢႆး ၼႆႉၼေႃႈ တီႈဢၼ်ႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းဢွၼ်ႁူဝ် ၼႆႉၼေႃႈ။ ဢၼ်ၼႆႉၵေႃႈ လႆႈႁပ်ႉတၢင်းၸွႆႈထႅမ် တီႈပေႃႈမႄႈၵူၼ်းမိူင်းႁဝ်းၶႃႈ တင်းၼမ် ၼႆႉၼေႃႈ၊ ဝႃႈတေပဵၼ် ၶွင်ၵိၼ်ယႅမ်ႉလႄႈ ငိုၼ်းတွင်း ၼႆႉၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းၸွမ်းတႄႉ ၼႆႉၼေႃႈ တီႈဢၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆႉၼေႃႈ လႆႈႁပ်ႉတၢင်းၸွႆႈထႅမ် ၼႆႉ တီႈပေႃႈမႄႈၵူၼ်းမိူင်း ၼႆႉၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈႁဵတ်းလီၵေႃႈလႆႈလီ ၼႆႉၼေႃႈ။ ၵွပ်ႈဝႃႈ ၵၢပ်ႈပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၵၢပ်ႈပၢၼ်မႂ်ႇ ၵၢပ်ႈပၢၼ်သူဝ်ႇသျႄႇဢွၼ်ႇလၢႆး ပီႈၼွင်ႉတႆးႁဝ်းၶႃႈၵေႃႈ ပႂ်ႉတူၺ်းယူႇ ၼႆႉၼေႃႈ ဝႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ ၸုမ်းလႂ် ၼႆႉၼေႃႈ ႁဵတ်းပၼ်ၽွၼ်းလီ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်း ၸုမ်းလႂ်ဢမ်ႇႁဵတ်းပၼ်ၽွၼ်းလီ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉၵေႃႈ ယူႇတီႈ ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ ပဵၼ်ၵူၼ်းတတ်းသိၼ်ၸႂ်လႄႈ ပဵၼ်ၵူၼ်းပႂ်ႉလွမ်ပႂ်ႉတူၺ်း ယူႇၵူႈမိူဝ်ႈၵူႈဝၼ်း ၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းလီၵေႃႈလႆႈလီ ၼႆႉၼေႃႈ။ ဢၼ်ၼႆႉၵေႃႈ ယူႇတီႈႁဝ်းၶႃႈႁဵတ်းၵူၺ်း ၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင် ၼႆႉၼေႃႈ။ ဢၼ်ၼႆႉၵေႃႈ ဢိင်ဢဝ်မႃးတီႈၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်းထႅင်ႈမိူၼ်ၵၼ် ၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 15 လိူၼ်ထီႉ 1 2020 ၼႆႉၼေႃႈ ၼႂ်းဝၼ်းၸေႈမိူင်းယၢင်းလႅင်ၼေႃႈ ၶွပ်ႈ 58 ပီၼၼ်ႉ ၼႆႉၼေႃႈ ၵူၼ်းၼုမ်ႇမိူင်းယၢင်းလႅင် ၸိူဝ်းသၢၼ်ၶတ်းလွင်ႈတမ်းဝၢင်း ႁုၼ်ႇႁၢင်ႈၸွမ်ႁၢၼ်ဢွင်ႇသၢၼ်း တီႈဝဵင်းလွႆၵေႃႇၼၼ်ႉၼႃႇ မီးတိူဝ်ႉတၢင်းလႆႈႁူပ်ႉထူပ်း ဢုပ်ႇဢူဝ်းၵၼ်တင်း ၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသူႉၵျီႇ တီႈဝဵင်းလွႆၵေႃႇ ၸႄႈမိူင်းယၢင်းလႅင်ၼႆယဝ်ႉ ၼႆႉၼေႃႈ။ ၼႂ်းပၢင်ႁူပ်ႉထူပ်း ပိူင်လူင်မၼ်းတႄႉ ဢုပ်ႇဢူဝ်းၵၼ် မီးယူႇသၢမ်လွင်ႈၼႆႉၼေႃႈ။ လွင်ႈထီႉၼိုင်ႈ လွင်ႈႁုၼ်ႇႁၢင်ႈၸွမ်ႁၢၼ်ဢွင်ႇသၢၼ်း လႄႈ ၵူၼ်းၼုမ်ႇမိူင်းယၢင်းလႅင် ဢၼ်ထုၵ်ႇတီႉၺွပ်းဝႆႉ ယွၼ်ႉၼႄၵၢင်ၸႂ်သၢၼ်ၶတ်း ႁုၼ်ႇႁၢင်ႈၸွမ်ႁၢၼ်ဢွင်ႇသၢၼ်း ၶေႃႈထီႉသွင် လွင်ႈတပ်ႉသိုၵ်းမၢၼ်ႈ ႁုပ်ႈသိမ်းတီႈလိၼ် ၸဝ်ႈႁႆႈၸဝ်ႈၼႃးလႄႈ ပိုတ်ႇဢဝ်ဢမူႉတၢင်းၽိတ်း ၸဝ်ႈႁႆႈၸဝ်ႈၼႃး။ ၶေႃႈထီႉသၢမ်ၼႆႉၼေႃႈ လွင်ႈၵူၼ်းၼုမ်ႇ မိူင်းယၢင်းလႅင်ၸိူဝ်းၼႆႉၼႆယဝ်ႉ။ ၵဵဝ်ႇလူၺ်ႈလွင်ႈ တမ်းဝၢင်းႁုၼ်ႇႁၢင်ႈ ၸွမ်ႁၢၼ်ဢွင်ႇသၢၼ်းၼႃႇ တီႈၼႂ်းသူၼ်မွၵ်ႇ ၵၼ်ႇတႃႇႁေႇဝၼ်ႇ ဝဵင်းလွႆၵေႃႇၼၼ်ႉသေ မိူဝ်ႈပီ 2018 ပူၼ်ႉမႃးၼၼ်ႉ ၵူၼ်းၼုမ်ႇ မိူင်းယၢင်းလႅင်ၶဝ် ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ်သၢၼ်ၶတ်းမႃးႁၢဝ်ႈႁႅင်း။ ၼႂ်းၼၼ်ႉ မီးၵူၼ်းၼုမ်ႇၵမ်ႈၽွင်ႈ လႆႈထုၵ်ႇတီႉၺွပ်း ဢဝ်တၢင်းၽိတ်းသေ ၺႃးတၢမ်ႇၶွၵ်ႈႁူၵ်းၵေႃႉၼႆလႄႈ လွင်ႈၼႆႉ ၽူႈၶိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသုၵျီႇ မွၵ်ႇလၢတ်ႈဝႃႈ လွင်ႈၸွမ်ႁၢၼ်ဢွင်ႇသၢၼ်းၼၼ်ႉ ယွၼ်ႉပဵၼ် လွင်ႈၼႂ်းမုင်ႉႁေႃႁိူၼ်းၸဝ်ႈၵဝ်ႇလႄႈ ယူႇတီႈတူဝ်ၵဝ်ႇသေ ဢမ်ႇတွၼ်ႉယုင်ႈၸွမ်းလွင်ႈၼႆႉသေပွၵ်ႈ ဝႃႈၼႆၼႆႉၼေႃႈ။ လွင်ႈၼႆႉတႄႉ ယူႇတီႈၽူႈၶိူဝ်းၵုမ်ၸိုင်ႈမိူင်းသေ တေဢမ်ႇၵႄႈလိတ်ႈပၼ်လႆႈ ၵူၺ်းၵႃႈတေႁႃတၢင်းပၼ်ႁႂ်ႈၵူၼ်းၼုမ်ႇမိူင်းယၢင်းလႅင် ၽွင်းလူင်ၸႄႈမိူင်း ၽွင်းလူင်မိူင်းႁူမ်ႈတုမ်ၶဝ် ပေႃးတေၸၢင်ႈတေႃႇၼႃႈၵၼ် တင်းသၢမ်ၽၢႆႇသေ ဢုပ်ႇဢူဝ်းၵႄႈလိတ်ႈပၼ်ႁႃၵႂႃႇ ဝႃႈၼႆ။ ၵဵဝ်ႇလူၺ်ႈလွင်ႈ တပ်ႉသိုၵ်းမၢၼ်ႈသိမ်းဢဝ်တီႈလိၼ်ၸဝ်ႈႁႆႈၸဝ်ႈၼႃးၵူၼ်းမိူင်းၼၼ်ႉသေဢမ်ႇၵႃး ယွၼ်ႉတပ်ႉသိုၵ်းမၢၼ်ႈ ၸွႆႈတြႃးဢဝ်တၢင်းၽိတ်းၸဝ်ႈႁႆႈၸဝ်ႈၼႃး မွၵ်ႈ 40 ၵေႃႉ ၸွမ်းၼင်ႇဢမူႉပူၼ်ႉပႅၼ် တီႈလိၼ်တပ်ႉသိုၵ်းၼႆလႄႈ ၸဝ်ႈႁႆႈၸဝ်ႈၼႃးမိူင်းယၢင်းလႅင် ၼႂ်း 40 ၵေႃႉၼၼ်ႉ တႃႇ 14 ၵေႃႉ လႆႈတူၵ်းၶွၵ်ႈဝႆႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် မိူဝ်ႈဝႃး ဝၼ်းထီႉ 15 လိူၼ်ထီႉ 1 2020 ၼႆႉၼေႃႈ ၼၢင်းဢွင်ႇသၢၼ်းသုၵျီႇၵေႃႈ ႁွတ်ႈၽႅဝ်ၵႂႃႇတီႈမိူင်းလွႆၵေႃႇ မိူင်းယၢင်းလႅင်ၼေႃႈ ပီႈၼွင်ႉၽူႈပၼ်ႁႅင်း ၵႂႃႇႁူပ်ႉထူပ်းၵၼ်ၼႆႉၼေႃႈ တင်းပီႈၼွင်ႉၵူၼ်းမိူင်းယၢင်းလႅင်ၶဝ်ၼႆႉၼေႃႈ။ ပီႈၼွင်ႉၵူၼ်းမိူင်းယၢင်းလႅင်ၶဝ်ၵေႃႈ မီးၶေႃႈၵႂၢမ်း တုၵ်းယွၼ်းထိုင်ၼႆႉၼေႃႈ ၼၢင်းဢွင်ႇသၢၼ်းသုၵျီႇ တီႈဢၼ်ပဵၼ်ၽူႈၶိူဝ်းၵုမ်ၸိုင်ႈမိူင်းၼႆႉၼေႃႈ သၢမ်ၶေႃႈၼႆႉၼေႃႈ။ ၶေႃႈထီႉၼိုင်ႈၵေႃႈ တုၵ်းယွၼ်းႁႂ်ႈ ၼၢင်းဢွင်ႇသၢၼ်းသုၵျီႇၼႆႉၼေႃႈ ပွႆႇပၼ်ၶိုၼ်း ပီႈၼွင်ႉမိူင်းယၢင်းလႅင် တီႈဢၼ်ထုၵ်ႇတီႉၺွပ်း မိူဝ်ႈပီ 2018 ပူၼ်ႉမႃးၼၼ်ႉၼႆႉၼေႃႈ။ ၶေႃႈထီႉသွင်ၵေႃႈ ပဵၼ်လွင်ႈ သိုၵ်းမၢၼ်ႈၼႆႉၼေႃႈ သိမ်းဢဝ်တီႈလိၼ်သူၼ်ႁႆႈၼႃး ၵူၼ်းမိူင်းၼႆႉၼေႃႈ။ ဢေႃႈၶႃႈ လႄႈ ၶေႃႈထီႉသၢမ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၵူၼ်းမိူင်းယၢင်းလႅင်ၶဝ်ၼႆႉၼေႃႈ။ ဢၼ်ၼႆႉၵေႃႈ မီးၶေႃႈတုၵ်းယွၼ်းယူႇသၢမ်ၶေႃႈၼႆႉၼေႃႈ။ ၵေႃႈ ပၼ်ႁႃမၼ်းၵေႃႈ ၵိူတ်ႇၶိုၼ်ႈမိူဝ်ႈပီ 2018 ၼႆႉၼေႃႈ။ ပီႈၼွင်ႉၽူႈပၼ်ႁႅင်းၶႃႈၵေႃႈ တေလႆႈထွမ်ႇ လႆႈယိၼ်းၵၼ် လႆႈႁၼ်ၵၼ်ၼႆႉၼေႃႈ ၼႂ်းသူဝ်ႇသျႄႇဢွၼ်ႇလၢႆး ဢမ်ႇဝႃႈတေပဵၼ်ၾဵတ်ႉပုၵ်ႉ ဢမ်ႇဝႃႈတေပဵၼ် ၼႂ်းၶၢဝ်ႇၼႆႉၼေႃႈ သူဝ်ႇသျႄႇဢွၼ်ႇလၢႆးၵေႃႈ တင်းၼမ်ၼႆႉၼေႃႈ။ မိူဝ်ႈပီ 2018 ပူၼ်ႉမႃးၼၼ်ႉၼႆႉၼေႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ဢဝ်ႁုၼ်ႇႁၢင်ႈၸွမ်ႁၢၼ်ဢွင်ႇသၢၼ်းၼႆႉၼေႃႈ မႃးတီႈမိူင်းလွႆၵေႃႇၼႆႉၼေႃႈ လႄႈၵေႃႈ တေဢဝ်မႃးဝႆႉတီႈၼႂ်းသူၼ်မွၵ်ႇၼႆႉၼေႃႈ မႃးသူၼ်မွၵ်ႇၼေႃႈ။ ၵူၺ်းၵႃႈ ၸုမ်းၵူၼ်းၼုမ်ႇမိူင်းယၢင်းလႅင်ၶဝ် ဢမ်ႇပဵင်းပေႃးၸႂ်ၼႆႉၼေႃႈ ဢမ်ႇႁၢၼ်ႉၸႂ်သေလႄႈ ဢွၵ်ႇမႃး ၼႄၵၢင်ၸႂ်ၵၼ် ႁၢဝ်ႈႁၢဝ်ႈႁႅင်းႁႅင်း ဢွၵ်ႇမႃးသၢၼ်ၶတ်းႁၢဝ်ႈႁႅင်းၼႆႉၼေႃႈ။ ဝၢႆးသေၼၼ်ႉၵေႃႈ ၵူၼ်းမိူင်းယၢင်းလႅင် ၵူၼ်းၼုမ်ႇမိူင်းယၢင်းလႅင်ၼႆႉၼေႃႈ ၵေႃႈလႆႈထုၵ်ႇတီႉၺွပ်းၵႂႃႇ ႁူၵ်းၵေႃႉၼႆႉၼေႃႈ လႆႈထုၵ်ႇသိုၵ်းမၢၼ်ႈၶဝ်တီႉၺွပ်းၵႂႃႇ ၵုမ်းၶင်ဝႆႉယူႇ ႁၢၼ်ႉတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပႆႇပွႆႇပၼ်ၶိုၼ်းၼႆႉၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉမိူင်းယၢင်းလႅင်ၶဝ်ၼႆႉ လႆႈတေႃႇသူႈမႃး မိူၼ်ၵၼ်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ႁုၼ်ႇႁၢင်ႈၶွင်ၸွမ်ႁၢၼ်ဢွင်ႇသၢၼ်းၼႆႉၼေႃႈ ၶဝ်ဢမ်ႇၶႂ်ႈပၼ်မႃးဝႆႉတီႈ ၼႂ်းသူၼ်မွၵ်ႇၼႆႉၼေႃႈ ၼႂ်းသူၼ်မွၵ်ႇ တီႈၼႂ်းဝဵင်းလွႆၵေႃႇၼႆႉၼေႃႈ။ ဢၼ်ၼႆႉၵေႃႈ လႆႈပဵၼ်ပၼ်ႁႃၵၼ် မိူဝ်ႈပီ 2019 ၼႆႉၼေႃႈ။ ၵပ်းမႄႈၼၢင်းဢွင်ႇသၢၼ်းသမ်ႉဝႃႈ လွင်ႈၵဵဝ်ႇၵပ်းၸွမ်ႁၢၼ်ဢွင်ႇသၢၼ်းၼႆႉ ပဵၼ်လွင်ႈၼႂ်းမုင်ႉႁေႃႁိူၼ်းၼႆႉၼေႃႈ မၼ်းၼၢင်းၵေႃႈဝႃႈ ဢမ်ႇတွၼ်ႉ သုၵ်ႉယုင်ႈၸွမ်းသေပွၵ်ႈၼႆႉၼေႃႈ ဢမ်ႇတွၼ်ႉယုင်ႈၸွမ်းလွင်ႈၼႆႉၼႆႉၼေႃႈ။ မၼ်းၼၢင်းၵေႃႈဝႃႈ တေလၢတ်ႈပၼ်ၼႆႉၼေႃႈ ၽွင်းလူင်ၸႄႈမိူင်းၼႆႉၼေႃႈ လႄႈၵေႃႈ ၽွင်းလူင်မိူင်းႁူမ်ႈတုမ် သေလႄႈ တင်းၵူၼ်းၼုမ်ႇမိူင်းယၢင်းလႅင်ၼႆႉၼေႃႈ ႁႂ်ႈပေႃးလႆႈဢုပ်ႇဢူဝ်းၵၼ်ၵႂႃႇ ႁႃတၢင်းဢွၵ်ႇ ၵႂႃႇၸွမ်းၵၼ်ၼႆႉၼေႃႈ။ မၼ်းၼၢင်းၵေႃႈဝႃႈၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇတီႈမိူင်းယၢင်းလႅင်ၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇၶေႃႈထီႉသၢမ်ၼႆႉ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းသိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ၼႆႉၼေႃႈ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၼႆႉၼေႃႈ။ ဢေႃႈၶႃႈ ပၢင်တိုၵ်းမိူင်းရၶႅင်ႇၼႆႉ ၽၢႆႇသိုၵ်းမၢၼ်ႈမီးလွင်ႈတူၵ်းသုမ်းတင်းၼမ်ၼေႃႈ။ မိူဝ်ႈသွင်သၢမ်ဝၼ်းပူၼ်ႉမႃးၼၼ်ႉၼႃႇ လႆႈႁၼ် ၵႃးသိုၵ်းမၢၼ်ႈလမ်းၼိုင်ႈ ယဵပ်ႇၺႃးမၢၵ်ႇ ဢမ်ႇၼၼ် ထုၵ်ႇၺႃးမၢၵ်ႇလူင်ပိုတ်းယိုဝ်း တီႈမိူင်းရၶႅင်ႇပွတ်းႁွင်ႇသေ ၽူႈမီးၸၼ်ႉသိုၵ်းမၢၼ်ႈလႄႈ ဢိၵ်ႇတင်းသိုၵ်းမၢၼ်ႈၵမ်ႈၽွင်ႈ တူၵ်းသုမ်းၵႂႃႇလၢႆလၢႆၵေႃႉဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၶႅင်ႇသုၶႃႉ ၽူႈတၢင်လၢတ်ႈသိုၵ်းရၶႅင်ႇ AA လၢတ်ႈဝႃႈ လမ်းၶၢတ်ႈတူၺ်းတႄႉ ပဵၼ်တီႈၼႂ်းၸႄႈဝဵင်းမိၼ်းပျႃးဝႃႈၼႆ။ မိူဝ်ႈဝၼ်းထီႉ 9 လိူၼ်ထီႉ 1 2020 ပူၼ်ႉမႃးၼၼ်ႉၼႃႇ တေႃႇထိုင်ဝၼ်းထီႉ 11 လိူၼ်ထီႉ 1 2020 ပူၼ်ႉမႃးၼၼ်ႉ သိုၵ်းမၢၼ်ႈတင်းသိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႆႉဝႃႈၼႆ။ သိုၵ်းမၢၼ်ႈမီးလွင်ႈတူၵ်းသုမ်း မၢတ်ႇၸဵပ်း လႆႈႁၼ်ပီႈၼွင်ႉၸိူဝ်ႉၶိူဝ်းသိုၵ်းမၢၼ်ႈၶဝ် ဢၼ်တူၵ်းၼႂ်းၼႃႈတီႈ ၼႂ်းၸႄႈဝဵင်းမိၼ်းပျႃးၼၼ်ႉ ၵမ်ႈၽွင်ႈဢဝ်တၢင်ႇၶိုၼ်ႈၼိူဝ် ဢမ်ႇဝႃႈတေပဵၼ်ၾဵတ်ႉပုၵ်ႉၼႆႉၼေႃႈ ၼိူဝ်သူဝ်ႇသျႄႇဢွၼ်ႇလၢႆးၵေႃႈတင်းၼမ်ၼႆႉၼေႃႈ ဢမ်ႇဝႃႈပဵၼ်ဝီႇတီႇဢူဝ်ႇၵေႃႈမီး ပီႈၼွင်ႉတႆးႁဝ်းၶႃႈၼႆႉၵေႃႈ တေလႆႈတူၺ်းလႆႈႁၼ်ၵၼ်မႃးယဝ်ႉၼႆႉၼေႃႈ တီႈၼိူဝ်ၾဵတ်ႉပုၵ်ႉ လႄႈဢွၼ်ႇလၢႆးၼႆႉၼေႃႈ ၵေႃႈမီးဝႆႉယူႇတင်းၼမ်ၼႆႉၼေႃႈ။ ၽၢႆႇတပ်ႉသိုၵ်းရၶႅင်ႇ AA ပိုၼ်ၽၢဝ်ႇဝႃႈ ၼႂ်းလိူၼ်ထီႉ 1 2020 ပူၼ်ႉမႃးၼႆႉၵူၺ်း တီႈမိူင်းရၶႅင်ႇ ပွတ်းၸၢၼ်းလႄႈပွတ်းႁွင်ႇ ၼႂ်းၶၢဝ်းတၢင်းဝူင်ႈပၢႆၵူၺ်း သိုၵ်းမၢၼ်ႈ တင်းသိုၵ်းရၶႅင်ႇ AA လႆႈပဵၼ်ပၢင်တိုၵ်းၵၼ် ဢမ်ႇယွမ်း 38 ပွၵ်ႈယဝ်ႉဝႃႈၼႆ။ ၼႂ်းပၢင်တိုၵ်းၼၼ်ႉ ၽၢႆႇသိုၵ်းမၢၼ်ႈ လႆႈတူၵ်းသုမ်းၵႂႃႇ ဢမ်ႇယွမ်း 75 ၵေႃႉဝႃႈၼႆ။ ၸဝ်ႈသိုၵ်း သႃႇၼီႇငဵင်း လႄႈ ၸဝ်ႈသိုၵ်းဝၼ်းၼႃႉထူၼ်းၼႆႉၼေႃႈ ဢၼ်ၼႆႉၵေႃႈ ပႃးၸၼ်ႉၸဝ်ႈသိုၵ်းၼႆႉၼေႃႈ လႆႈလူႉသုမ်းၵႂႃႇသွင်ၵေႃႉၼေႃႈ။ ၸၼ်ႉၸဝ်ႈသိုၵ်းၵေႃႈပဵၼ် ၸၼ်ႉၸဝ်ႈသိုၵ်းၶွင်သိုၵ်းမၢၼ်ႈႁဝ်းၼႆႉၼေႃႈ ၵေႃႈ ၸဝ်ႈသိုၵ်းသႃႇၼီႇငဵင်း လႄႈ ၸဝ်ႈသိုၵ်းဝၼ်းၼႃႉထူၼ်းၼႆႉၼေႃႈ လႆႈတူၵ်းသုမ်းၵႂႃႇတီႈၼႂ်းပၢင်တိုၵ်း သိုၵ်းရၶႅင်ႇ လႄႈ တပ်ႉသိုၵ်းမၢၼ်ႈၼႆႉၼေႃႈ တီႈၸႄႈဝဵင်းမိၼ်းပျႃးၼႆႉၼေႃႈ။ သိုၵ်းမၢၼ်ႈၼႆႉၵေႃႈ လႆႈလူႉလႆႈတၢႆ လႆႈႁၢႆၵႂႃႇၸွမ်းပၢင်တိုၵ်းတင်းၼမ်ၼႆႉၼေႃႈ။ ဢၼ်ၼႆႉၵေႃႈ ဢိင်ဢဝ်မႃးၶၢဝ်ႇ တီႈဝႅပ်ႉသၢႆႉၶွင်တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းသိုၵ်းမၢၼ်ႈၼႆႉ တင်းသိုၵ်းရၶႅင်ႇ AA ၼႆႉၼေႃႈ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၼႆႉၼေႃႈ ၼႂ်းၸႄႈဝဵင်းမိၼ်းပျႃး ၶၢဝ်းတၢင်း 3 ဝၼ်းၼႆႉၼေႃႈ ပီႈၼွင်ႉၽူႈပၼ်ႁႅင်း တင်ႈတႄႇဝၼ်းထီႉ 9 ထိုင်ဝၼ်းထီႉ 10 11 ၼႆႉၼေႃႈ ၶၢဝ်းတၢင်း 3 ဝၼ်းၼႆႉၼေႃႈ သိုၵ်းမၢၼ်ႈၵေႃႈ လႆႈလူႉတၢႆမၢတ်ႇၸဵပ်းတင်းၼမ်ၼႆႉၼေႃႈ လႆႈ ၽူႈမီးၸၼ်ႉၵေႃႈ လႆႈတူၵ်းသုမ်းၵႂႃႇသွင်ၵေႃႉၼႆႉၼေႃႈ။ ၸိုဝ်ႈႁွင်ႉဝႃႈ ၸဝ်ႈသိုၵ်းသႃႇၼီႇငဵင်း လႄႈ ၸဝ်ႈသိုၵ်းဝၼ်းၼႃႉထူၼ်းၼႆႉၼေႃႈ ၽူႈမီးၸၼ်ႉသိုၵ်းမၢၼ်ႈသွင်ၵေႃႉၼႆႉၵေႃႈ လႆႈတူၵ်းသုမ်းၵႂႃႇၼႂ်းပၢင်တိုၵ်းၼႆႉၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၽူႈၶၢၼ်ပၢၵ်ႇ ၽူႈတၢင်ႇလၢတ်ႈၼႆႉၼေႃႈ တပ်ႉသိုၵ်းရၶႅင်ႇ AA ၵေႃႈ လၢတ်ႈဝႃႈ ၼႂ်းၶၢဝ်းတၢင်းဝူင်ႈလဵဝ်ၵူၺ်းၼေႃႈ ၶၢဝ်းတၢင်း 7 ဝၼ်းၼႆႉၼေႃႈ သိုၵ်းမၢၼ်ႈလႄႈတင်းသိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ် ဢမ်ႇယွမ်း 38 ပွၵ်ႈယဝ်ႉဝႃႈၼႆၼႆႉၼေႃႈ။ သိုၵ်းမၢၼ်ႈ လႆႈတူၵ်းသုမ်းၵႂႃႇၼႂ်းပၢင်တိုၵ်း ဢမ်ႇယွမ်း 75 ၵေႃႉ ဝႃႈၼႆၼႆႉၼေႃႈ။ ၼႆႉၵေႃႈ ပဵၼ်ၶၢဝ်ႇလူၺ်ႈလွင်ႈပၢင်တိုၵ်းသိုၵ်းသိူဝ်ၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ ပဵၼ်ၵႂႃႇတီႈၼိုင်ႈယဝ်ႉတီႈၼိုင်ႈ ဝၼ်းၼိုင်ႈယဝ်ႉၵေႃႈဝၼ်းၼိုင်ႈၼႆႉၼေႃႈ ပၢင်တိုၵ်း ဢမ်ႇပႆႇယဵၼ် ဢမ်ႇပႆႇလူတ်းယွမ်းလူင်းၵႂႃႇၼႆႉၼေႃႈ မီးယူႇၵူႈမိူဝ်ႈၵူႈဝၼ်း ဢၼ်ၼႆႉၶႃႈ။ လီလႆႈမႆႈၸႂ်ၼႆႉ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တႄႉတႄႉၼႆႉၼေႃႈ ၵေႃႈဝႃႈ ယူႇၼႂ်းၵႄႈပၢင်တိုၵ်းသိုၵ်းသိူဝ်ၼႆႉၼေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ လႆႈလူႉလႆႈတၢႆ လႆႈပၢႆႈလႆႈၼီ လႆႈၶီလႆႈမႆႈ ယွၼ်ႉပၢင်တိုၵ်းသိုၵ်းသိူဝ်မႃးၵေႃႈ ပီယၢဝ်းၶၢဝ်းႁိုင်တႄႉတႄႉၼႆႉၼေႃႈ။ ဢၼ်ၼႆႉၵေႃႈ ယွၼ်းႁႂ်ႈပၢင်တိုၵ်းလႆႈလူတ်းယွမ်း လႆႈၵိုတ်းၵႂႃႇၼႂ်းမိူင်းသၼ်လွႆၸိုင်ႈတႆးၶႃႈ ဝႆးဝႆးၼႆႉၼေႃႈ။ ဢေႃႈၶႃႈ တႃႇၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃး ႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။